မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈၼေႃႈ။ မိူဝ်ႈၼႆႉ သြႃႇမိူင်းလီ တေဢဝ် တၢင်းႁူႉ ဢၼ်ပၼ်ၽွၼ်းလီ တေႃႇၸူဝ်ႈဢသၢၵ်ႈ မႃးလၢတ်ႈပၼ်ၶႃႈ။ ပေႃးၽႂ်လႆႈထွမ်ႇၼႆၵေႃႈ တေလႆႈၸႂ်ႉလႆႈ တေႃႇၸူဝ်ႈဢသၢၵ်ႈ၊ ပေႃးၽႂ်လႆႈထွမ်ႇ တေလႆႈၽွၼ်းလီ တေႃႇၸူဝ်ႈဢသၢၵ်ႈ တေႃႇၸူဝ်ႈတေႃႇပၢၼ် ၼႃႈ။ ပေႃးထွမ်ႇ လၢႆးၵၢၼ် မိူဝ်ႈၼႆႉၶႃႈၼႃႈ၊ မိူဝ်ႈၼႆႉ တီႈၶႃႈတေမႃးလၢတ်ႈ ၶႃႈတေလၢတ်ႈပၼ် ပုၼ်ႈတႃႇ ၵူၼ်း ၸဵတ်းလူႉဝၼ်း ပႅတ်ႇယႃႇႁူႉ ၼုင်ႈသိူဝ်ႈသီၸိူင်ႉႁိုဝ် ႁႂ်ႈလၢပ်ႈလီ၊ ၼုင်ႈသိူဝ်ႈသီႁင် ႁႂ်ႈပိူၼ်ႈႁၵ်ႉ၊ ၼုင်ႈသိူဝ်ႈၸိူင်ႉႁိုဝ် ႁႂ်ႈမီးငိုၼ်းၼမ်။ ၶႃႈတေလၢတ်ႈသၢမ်ၶေႃႈၼႆႉ။ ၵႂၢမ်းသၢမ်ၶေႃႈၼႆႉ တေပဵၼ်တႃႇၵူၼ်းၸဵတ်းလူႉဝၼ်း။ ၽႂ်လႆႈထွမ်ႇ ၽႂ်လႆႈယိၼ်းၵေႃႈ သျႄးၵႂႃႇပၼ်တႆးၵေႃႉၼမ်ၼမ်ၼႃႈ။ ၽႂ်လႆႈထွမ်ႇ ၽႂ်လႆႈယိၼ်း ၽႂ်လႆႈႁၼ် သျႄးဝႆႉ ပၼ်တႆးၵေႃႉၼမ်ၼမ်။ ပေႃးဝႃႈ တႆးၵေႃႉၽႂ် တႆးၵေႃႉမၼ်း မီးႁင်းၽႂ်ႁင်းမၼ်း။ ပေႃးမီးတၢင်းၵိၼ်ဝၢၼ် ၶုၵ်းၸႂ်လႆႈၵေႃႉႁၵ်ႉ၊ ပေႃးမီးတၢင်းႁူႉလီ ၶုၵ်းၸႂ်လႆႈတႆးၵေႃႉ။ မိူဝ်ႈၼႆႉ သူတွင်ႇ သူၸဝ်ႈႁၵ်ႉတႆးၵေႃႉသူႁႃႉ။ ပေႃးသူၸဝ်ႈႁၵ်ႉတႆးၵေႃႉသူၵေႃႈ သျႄးၵႂႃႇပၼ်တႆးၵေႃႉသူလႄႈ။ ပေႃးပဵၼ်ၵူၼ်း ပေႃးဢမ်ႇႁၵ်ႉတႆးၵေႃႉ ဢမ်ႇမီးၸႂ်ၵူၼ်းလူးၼႃႈ၊ ဢမ်ႇမီးၸႂ်ၵူၼ်း။ ပိူၼ်ႈဝႃႈ ဢွၵ်းဢေႃမိူၼ် ဢွၵ်းဢေႃ ဢွၵ်းဢေႃမီးၼၼ်ႉၼႃႈ၊ ၵႂၢမ်းတႆးဝႃႈ ဢွၵ်းဢေႃမီးၼႃႈ၊ ဢွၵ်းဢေႃလဵၵ်ႉၼႃႈ၊ ဢွၵ်းဢေႃမိူၼ် ဢွၵ်းဢေႃၵုင်ႈၵူၺ်းၼၼ်ႉ ပိူၼ်ႈဝႃႈၼၼ်ၼႃႈ။ ပေႃးဢမ်ႇႁၵ်ႉတႆးၵေႃႉၼႆႉ ၵူၼ်းၵေႃႉလႂ်ဢမ်ႇမီးတႆးၵေႃႉ ပေႃးၼႆၵေႃႈ ပိူၼ်ႈဝႃႈပဵၼ်ၵူၼ်းဢမ်ႇမီးဢွၵ်းဢေႃၼႃႈ။ ဢွၵ်းဢေႃၼႆႉ လူဝ်ႇလႆႈၸႂ်ႉၺၢၼ်ႇပိင်ႇၺႃႇ၊ လူဝ်ႇလႆႈၸႂ်ႉသတိပိင်ႇၺႃႇ၊ ၸႂ်ႉတိုဝ်းႁႂ်ႈပဵၼ်ၽွၼ်းလီ၊ လူဝ်ႇၸႂ်ႉၼမ်ၼမ် ဢွၵ်းဢေႃၼႆႉ။ ပေႃးၸႂ်ႉၼမ်ၼမ် ၼိုင်ႈၸႂ်ႉၼိုင်ႈလႅတ်း ၼိုင်ႈၸႂ်ႉၼိုင်ႈလႅတ်း ဢွၵ်းဢေႃၼႆႉ ဢွၵ်းဢေႃၼႆႉ လူဝ်ႇၸႂ်ႉၼမ်ၼမ်ၼႃႈ။ တွင်းဝႆႉၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်၊ ဢၼ်လူဝ်ႇၸႂ်ႉၼမ်လိူဝ်ပိူၼ်ႈၼႆႉ ဢွၵ်းဢေႃၼႃႈ။ မိူဝ်ႈၼႆႉ တေလၢတ်ႈပၼ် လႆႈၽွၼ်းလီၵူႈၵေႃႉ၊ ပေႃးၽႂ်မႃးထွမ်ႇၵေႃႈ လႆႈၽွၼ်းလီၵူႈၵေႃႉ။ ၵူၼ်းၵေႃႉလႂ် ၼုင်ႈသိူဝ်ႈသီႁင် လၢပ်ႈလီ၊ ၵူၼ်းၵေႃႉလႂ် ၼုင်ႈသိူဝ်ႈသီလႂ် မီးငိုၼ်း၊ ၵူၼ်းၵေႃႉလႂ် ၼုင်ႈသိူဝ်ႈသီႁင် ပိူၼ်ႈၸွႆႈထႅမ်။ ၵႂၢမ်းသၢမ်ၶေႃႈၼႆႉ တေလႆႈႁပ်ႉၽွၼ်းလီ တင်းသၢမ်ၶေႃႈ။ မိူဝ်ႈလဵဝ်ၼႆႉ ၶႃႈတေလၢတ်ႈ ပုၼ်ႈတႃႇၵူၼ်းဝၼ်းၸၼ်ၶႃႈ။ ၵူၼ်းဝၼ်းၸၼ် ၽႂ်လႂ်ၵိူတ်ႇဝၼ်းၸၼ် ထွမ်ႇဝႆႉလီလီၶႃႈ။ တွင်ႈမီးၵူၼ်းဝၼ်းၸၼ်ႁႂ်ႈၵေႃႉၼႆႉ။ ပေႃးမီးၵူၼ်းဝၼ်းၸၼ်ၵေႃႈ ၵူတ်းႁူဝ်ၸႂ်ၶိုၼ်ႈမႃးလႄႈ။ ၵူတ်းႁူဝ်မႄႈမိုဝ်းၶိုၼ်ႈမႃး၊ ၵူတ်းႁူဝ်ၸႂ်ၶိုၼ်ႈမႃး ပေႃးၽႂ်ၵိူတ်ႇဝၼ်းၸၼ်။ ၵူၼ်းဝၼ်းၸၼ်မီးသွင်ၵေႃႉ၊ သွင်ၵေႃႉၵေႃႈလႆႈ၊ ၶႅၼ်းႁႂ်ႈမီးႁႂ်ႈၵေႃႉ။ ၵူၼ်းဝၼ်းၸၼ်ၼႆႉ ပေႃးၶႂ်ႈပိူၼ်ႈႁၵ်ႉၼႃႈ၊ ပေႃးၶႂ်ႈပိူၼ်ႈႁၵ်ႉ ႁႂ်ႈၼုင်ႈသိူဝ်ႈသီၶဵဝ်ၼႃႈ။ ၵူၼ်းဝၼ်းၸၼ် ပေႃးၶႂ်ႈႁႂ်ႈပိူၼ်ႈႁၵ်ႉ ႁႂ်ႈၼုင်ႈသိူဝ်ႈသီၶဵဝ်၊ မၢၵ်ႇႁူဝ်သီၶဵဝ်၊ ထူင်ပႃးသီၶဵဝ်၊ ၼုင်ႈသိူဝ်ႈသီၶဵဝ် တေႃႇၸူဝ်ႈသုတ်းပၢၼ်ၼႃႈ၊ ၼုင်ႈၵူႈဝၼ်းၼႃႈ။ ပေႃးၶႂ်ႈႁႂ်ႈပိူၼ်ႈႁၵ်ႉႁဝ်းၵေႃႈ ၼုင်ႈသိူဝ်ႈသီၶဵဝ်၊ တိုဝ်းမၢၵ်ႇႁူဝ်ၶဵဝ် ပႃးထူင်ၶဵဝ်ၼႃႈ၊ တေႃႇၸူဝ်ႈဢသၢၵ်ႈဢႃႈ၊ တေႃႇၸူဝ်ႈသုတ်းပၢၼ်ဢႃႈ။ ၵူၼ်းဝၼ်းၸၼ် တႅမ်ႈဝႆႉႁေၵႂႃႇ ပေႃးဢမ်ႇတႅမ်ႈဝႆႉ ၵမ်းတေလိုမ်း။ ၼိုင်ႈ တၢင်းႁၵ်ႉလီ တၢင်းႁၵ်ႉလီ။ ၵူၼ်းဝၼ်းၸၼ် ပေႃးၶႂ်ႈတၢင်းႁၵ်ႉလီ ပေႃးၶႂ်ႈမႅတ်ႉတႃႇလီ ႁႂ်ႈတိုဝ်းမွၵ်ႇႁူဝ်သီၶဵဝ် ႁႂ်ႈၼုင်ႈသိူဝ်ႈသီၶဵဝ် ႁႂ်ႈပႃးထူင်ပႃးသီၶဵဝ်ၼႃႇ ၵူၼ်းဝၼ်းၸၼ်။ ၵမ်းၼႆႉ ၵူၼ်းဝၼ်းၸၼ် ပေႃးၶႂ်ႈမီးငိုၼ်း ပေႃးၶႂ်ႈပဵၼ်သထေး ပေႃးၶႂ်ႈလႆႈငိုၼ်း ပေႃးၶႂ်ႈမီးငိုၼ်းၼမ် ၵူၼ်းဝၼ်းၸၼ် ၵၢၼ်ငိုၼ်းလီ။ ၵူၼ်းဝၼ်းၸၼ် ပေႃးၶႂ်ႈႁႂ်ႈၵၢၼ်ငိုၼ်းလီ မီးငိုၼ်းၼမ် လႆႈငိုၼ်းလႆႈၶမ်း ပေႃးၼႆၸိုင် ၵူၼ်းဝၼ်းၸၼ် လူဝ်ႇလႆႈသႂ်ႇသိူဝ်ႈသီၵမ်ႇ မၢၵ်ႇႁူဝ်ၵမ်ႇ ထူင်ပႃးၵမ်ႇ။ ဢၼ်ၼႆႉပဵၼ်ၵၢၼ်ငိုၼ်းလီ မီးငိုၼ်းၼမ် ၵၢၼ်ငိုၼ်းလီ မီးငိုၼ်းၼမ် လႆႈငိုၼ်း မီးၸူၵ်ႈမီးလၢပ်ႈ မီးသီႇရိမွင်းၶုၼ်း သီႇရိမင်ႇၵလႃႇ ၼႃႇ။ ၵမ်းၼႆႉသမ်ႉ ၵူၼ်းၸွႆႈ ၵူၼ်းၸွႆႈထႅမ်ၼမ်ၼႃႇ။ ၵူၼ်းဝၼ်းၸၼ် ပေႃးၽႂ်ၶႂ်ႈလူဝ်ႇၵူၼ်းၸွႆႈထႅမ်ၼမ် ၶႂ်ႈမီးၵူၼ်းၵမ်ႉထႅမ်ၼမ် ပေႃးၶႂ်ႈမီးၵူၼ်းပၼ်ႁႅင်းၼမ်ၼမ် ပေႃးၼႆ ၵူၼ်းဝၼ်းၸၼ်ၶႃႈၼႃႇ။ ပေႃးၵူၼ်းဝၼ်းၸၼ်ၼႆႉ ပေႃးၶႂ်ႈမီးၵူၼ်းပၼ်ႁႅင်း ပေႃးၶႂ်ႈမီးၵူၼ်းၵမ်ႉထႅမ်ၼမ်ၼမ် ၵူၼ်းပၼ်ႁႅင်းၼမ်ၼမ်ၵေႃႈ ႁႂ်ႈသႂ်ႇသိူဝ်ႈသီၽႃႉ သႂ်ႇသိူဝ်ႈသီၽႃႉ တိုဝ်းမွၵ်ႇႁူဝ်သီၽႃႉ ထူင်ပႃးသီၽႃႉ ၼႃႇ။ ႁဵတ်းၸိူင်ႉၼႆၼႃႇ တွင်းဝႆႉတေႃႇၸူဝ်ႈသၢၵ်ႈၼႃႇ။ ၵမ်းၼႆႉ ၵူၼ်းဝၼ်းၸၼ် ႁၢမ်ႈၸႂ်ႉသီလႅင်ၼႃႇၶႃႈၼေႃႈ။ ၵူၼ်းဝၼ်းၸၼ်ၼႆႉ ႁၢမ်ႈၸႂ်ႉသီလႅင်ဝႃႈ။ ၵူၼ်းဝၼ်းၸၼ်ၼႆႉ ပေႃးၸႂ်ႉသီလႅင်ၼႆႉ ပိူၼ်ႈသႄႉပိူၼ်ႈၼႄး ပိူၼ်ႈလၢတ်ႈထိုင်ၸိုဝ်ႈ ပိူၼ်ႈသႄႉပိူၼ်ႈၼႄး ပိူၼ်ႈဢမ်ႇၵျိူၵ်ႈ ပိူၼ်ႈလီၸင်းၼၼ်ႉၼႃႇၼေႃႈ။ တွင်းဝႆႉၼႃႇ။ ၸွင်ႇတွင်းႁိုဝ်။ တွင်းယဝ်ႉၶႃႈ။ ပေႃးတွင်းၵေႃႈလီဢႃႈ။ ၵမ်းၼႆႉၵႂႃႇထႅင်ႈဝၼ်းဢင်းၵၢၼ်းၶႃႈ။ ၵမ်းၼႆႉ ပေႃႈမႄႈပီႈၼွင်ႉၶဝ် ၽႂ်ၵိူတ်ႇဝၼ်းဢင်းၵၢၼ်း ၵူတ်းႁူဝ်မႄႈမိုဝ်းၶိုၼ်ႈမႃး။ ၽႂ်ၵိူတ်ႇဝၼ်းဢင်းၵၢၼ်း ၵူတ်းႁူဝ်ၸႂ်ၶိုၼ်ႈမႃး ၼႃႇ။ မႃးထိုင်ဝၼ်းဢင်းၵၢၼ်းၶႃႈ။ ၵူၼ်းဝၼ်းဢင်းၵၢၼ်း ၽႂ်ၵိူတ်ႇဝၼ်းဢင်းၵၢၼ်း ပေႃးၶႂ်ႈမီးတၢင်းႁၵ်ႉလီ ပေႃးၶႂ်ႈပိူၼ်ႈႁၵ်ႉ ပေႃးၶႂ်ႈမီးမဵတ်ႉတႃႇလီ ၵူၼ်းဝၼ်းဢင်းၵၢၼ်း လူဝ်ႇလႆႈသႂ်ႇသိူဝ်ႈသီၵမ်ႇ ၼႃႇ၊ သႂ်ႇသိူဝ်ႈသီၵမ်ႇ။ တွင်းႁူႉၸၵ်းၼႄ မၢၵ်ႇၶိူဝ်ၵမ်ႇ ၽၵ်းၵၢတ်ႇလုင်းၵမ်ႇ မၢၵ်ႇၶိူဝ်ၵမ်ႇၼၼ်ႉၼႃႇ။ ပေႃးဝႃႈ ၵမ်ႇၼႆႉပဵၼ်ၸိူင်ႉႁိုဝ်ၼႆ မႃႉၵမ်ႇ မၢၵ်ႇၶိူဝ်ၵမ်ႇၼႆႉၼေႃႈ။ ပေႃးၶႂ်ႈပိူၼ်ႈႁၵ်ႉ ပေႃးၶႂ်ႈမီးမဵတ်ႉတႃႇလီ ၵူၼ်းဝၼ်းဢင်းၵၢၼ်း ႁႂ်ႈသႂ်ႇသိူဝ်ႈသီၵမ်ႇ။ ၵူၼ်းဝၼ်းဢင်းၵၢၼ်း ပေႃးၶႂ်ႈၵၢၼ်ငိုၼ်းလီ မီးလၢပ်ႈငိုၼ်း မီးငိုၼ်းၼမ် မီးငိုၼ်းငၢႆႈ ႁႂ်ႈသႂ်ႇသိူဝ်ႈသီ ၵမ်းၼႆႉ ၵမ်းတႆးၼႆႉ တေဢမ်ႇပွင်ႇၶႃႈၼေႃႈ ပေႃးဢမ်ႇႁဵတ်းၼႆတႄႉ။ ၼႆႉ သႂ်ႇသိူဝ်ႈသီၼႆႉၼႆႉ ၵူၼ်းတႆးႁွင်ႉသင်ၼႆ သီၸိူင်ႉၼႆ ၵႂၢမ်းတႆးႁွင်ႉသီသင်။ ပိူၼ်ႈႁွင်ႉဝႃႈ သီသူမ်ႈဝႃႈ၊ တၢင်းၵႂၢမ်းထႆး ႁွင်ႉဝႃႈ သီသူမ်ႈ ၼႃႇ။ ဢၼ်ၼႆႉ ပေႃးၶႂ်ႈလႆႈငိုၼ်း ပေႃးၶႂ်ႈမီးငိုၼ်း သႂ်ႇသိူဝ်ႈသီသူမ်ႈ။ ဢၼ်ၼႆႉ သီသူမ်ႈၼႃႇ တွင်းဝႆႉၼႃႇ၊ သီသူမ်ႈဢၼ်ၼႆႉ ၼႃႇ။ ၵူၼ်းဝၼ်းဢင်းၵၢၼ်း ပေႃးၶႂ်ႈႁႂ်ႈပိူၼ်ႈၸွႆႈထႅမ်၊ ပေႃးၶႂ်ႈႁႂ်ႈပိူၼ်ႈၵမ်ႉထႅမ် ပေႃးလူဝ်ႇၵူၼ်းၸွႆႈ ပေႃးလူဝ်ႇပိူၼ်ႈၸွႆႈထႅမ် ႁႂ်ႈပိူၼ်ႈၸွႆႈထႅမ်ၵေႃႈ ၵူၼ်းဝၼ်းဢင်းၵၢၼ်း ႁႂ်ႈသႂ်ႇသိူဝ်ႈသီလႅင် ၼႆႉ သီလႅင် ဢၼ်လုင်းသြႃႇသႂ်ႇၼႆႉ သီလႅင် သိူဝ်ႈၵေႃႈသီလႅင် မၢၵ်ႇႁူဝ်ၵေႃႈလႅင် ထူင်ပႃးၵေႃႈလႅင် လႆႈၵူႈမဵဝ်းၶႃႈ။ ၵမ်းၼႆႉ ၵူၼ်းဝၼ်းဢင်းၵၢၼ်း ၵူၼ်းဝၼ်းဢင်းၵၢၼ်း ႁၢမ်ႈၸႂ်ႉ သီၶၢဝ် သီလိူင် ၼႃႇ။ ၵူၼ်းဝၼ်းဢင်းၵၢၼ်းၼႆႉ ႁၢမ်ႈၸႂ်ႉ သီလိူင် သီၶၢဝ်။ ပေႃးၸႂ်ႉသီလိူင် သီၶၢဝ်ၼႆႉ ပိူၼ်ႈသႄႉ ပိူၼ်ႈၼႄး ပိူၼ်ႈႁၵ်ႉ ပိူၼ်ႈၵျိူၵ်ႈ ပိူၼ်ႈၶႂ်ႈႁၼ်ၼႃႈ ၼႃႇ။ တွင်းဝႆႉၼႃႇ။ ဢေႃႈ တွင်းဢဝ်ၶႃႈ။ ပေႃးတွင်းၵေႃႈလီယဝ်ႉ။ ၵႂႃႇထႅင်ႈဝၼ်းၼိုင်ႈၶႃႈ၊ ၵႂႃႇဝၼ်းပုတ်ႉၶႃႈ။ ၼႆႉ မီးၵူၼ်းၵေႃႉလၢတ်ႈမႃးဝႃႈ သီလိူင်မၢၵ်ႇၸွၵ်း ၼႆဝႃႈ။ ပိူၼ်ႈႁဵတ်းၼႆၵႃႈ ပိူၼ်ႈလၢတ်ႈတေႃႇၵၼ်ဢိတ်းၵႃႈ။ ႁဝ်းဢမ်ႇၸႂ်ႈၵူၼ်းမိူင်းတႆး၊ ႁဝ်းယူႇမိူင်းထႆး၊ ၵိူတ်ႇတႄႉ ႁဝ်းၵိူတ်ႇမိူင်းတႆး၊ တႄႉ ႁဝ်းမႃးယူႇမိူင်းထႆး 40 ပီပၢႆယဝ်ႉ။ ပေႃးသူဢမ်ႇလၢတ်ႈတေႃႇႁဝ်း ႁဝ်းတေဢမ်ႇႁူႉၼႄႇ ၵႂၢမ်းမိူင်းတႆး။ ႁဝ်းမေႃဝႆႉၵူၺ်း ႁဝ်းၵေႃႈလၢတ်ႈယူႇၸိူင်ႉၼႆၵူၺ်း၊ လေႃးၵႂၢမ်းထႆးၽွင်ႈ လေႃးၵႂၢမ်းယူၼ်းၽွင်ႈ ႁႂ်ႈၼႄ ၼႃႇ။ ပေႃးသူၶႂ်ႈႁူႉတႄႉတႄႉ ဝႃႈႁႃလၢတ်ႈတႅတ်ႈတႅတ်ႈၼႆ သူၵႆႉလၢတ်ႈတေႃႇႁဝ်း ႁဝ်းတေလႆႈပိင်ႇၺႃႇသူၸဝ်ႈ။ ဝၼ်းဢင်းၵၢၼ်းယဝ်ႉၶႃႈ ၼႃႇ၊ ဝၼ်းၸၼ်ယဝ်ႉ ဝၼ်းဢင်းၵၢၼ်းယဝ်ႉ။ ၵမ်းၼႆႉ ဝၼ်းပုတ်ႉၶႃႈ။ ၽႂ်လႂ်ၵိူတ်ႇဝၼ်းပုတ်ႉ ၵူတ်းႁူဝ်မႄႈမိုဝ်းမႃးၶႃႈ။ ၽႂ်လႂ်ၵိူတ်ႇဝၼ်းပုတ်ႉ ၵူတ်းႁူဝ်ၸႂ်ၶိုၼ်ႈမႃးၶႃႈၼႃႇ။ ၶႃႈတေမႃးပၼ်ၶွင်လီၶႃႈၼႆႉ လႆႈၸႂ်ႉတေႃႇၸူဝ်ႈသၢၵ်ႈၶႃႈၼႃႇ၊ ၸႂ်ႉတေႃႇၸူဝ်ႈတေႃႇပၢၼ် ပုၼ်ႈတႃႇသူၸဝ်ႈတေမီးငိုၼ်းမီးၶမ်း မီးၸူၵ်ႈမီးလၢပ်ႈၼႃႇ။ ၵူၼ်းဝၼ်းပုတ်ႉ ပေႃးၶႂ်ႈမီးတၢင်းႁၵ်ႉလီ ပေႃးၶႂ်ႈမီးမဵတ်ႉတႃႇလီ ၵူၼ်းဝၼ်းပုတ်ႉ ႁႂ်ႈၼုင်ႈသိူဝ်ႈသီလိူင် မၢၵ်ႇႁူဝ်လိူင် ထူင်ပႃးလိူင်ၼႃႇ။ ၵူၼ်းဝၼ်းပုတ်ႉၶႃႈၼေႃႈ။ ၵူၼ်းဝၼ်းပုတ်ႉ ပေႃးၶႂ်ႈမီးငိုၼ်း ပေႃးၶႂ်ႈလႆႈငိုၼ်း ပေႃးၶႂ်ႈမီးငိုၼ်းၼမ် ပေႃးၶႂ်ႈလႆႈငိုၼ်းငၢႆႈ ႁႃငိုၼ်းငၢႆႈ မီးငိုၼ်းငၢႆႈၸမ်ႉ ၵူၼ်းဝၼ်းပုတ်ႉ ႁႂ်ႈသႂ်ႇသိူဝ်ႈသီလမ် မၢၵ်ႇႁူဝ်လမ် ထူင်ပႃးလမ် ၼႆၶႃႈဢေႃႈ။ ၵမ်းၼႆႉ ၵူၼ်းဝၼ်းပုတ်ႉ ပေႃးၶႂ်ႈႁႂ်ႈပိူၼ်ႈၸွႆႈထႅမ် ၶႂ်ႈႁႂ်ႈပိူၼ်ႈၵမ်ႉထႅမ် ၵႂႃႇတၢင်းလႂ်ၵေႃႈ မီးၵူၼ်းၸွႆႈထႅမ် ၵႂႃႇတၢင်းလႂ်ၵေႃႈ မီးၵူၼ်းၵမ်ႉထႅမ် ပေႃးလူဝ်ႇၸိူင်ႉၼၼ်ၸမ်ႉ ၵူၼ်းဝၼ်းပုတ်ႉ ႁႂ်ႈၼုင်ႈသိူဝ်ႈသီလိူင် သီၶၢဝ် ၼႃႇ၊ သီလိူင်ၵေႃႈလႆႈ သီၶၢဝ်ၵေႃႈလႆႈ၊ ထူင်ပႃးၶၢဝ် မၢၵ်ႇႁူဝ်ၶၢဝ် သီလိူင်ၵေႃႈလႆႈ သီၶၢဝ်ၵေႃႈလႆႈၼႃႇ။ ၵမ်းၼႆႉ ၵမ်းၼႆႉ သီဢၼ်ပိူၼ်ႈႁၢမ်ႈၸႂ်ႉ ၵူၼ်းဝၼ်းပုတ်ႉၼႆႉ ႁၢမ်ႈၸႂ်ႉ။ ပေႃးၸႂ်ႉသီၶွင်ႇ ပိူၼ်ႈသႄႉ ပိူၼ်ႈၼႄး ပိူၼ်ႈလၢတ်ႈထိုင်ၸိုဝ်ႈ ပိူၼ်ႈၶႂ်ႈႁဵတ်းၵေႃႉ ပိူၼ်ႈလီၸင်း ပိူၼ်ႈၶႂ်ႈလဵၼ်ႈၵေႃႉ ပိူၼ်ႈဢိမ်ႇ ပိူၼ်ႈပိူဝ်ႇ ပိူၼ်ႈၸၢၼ်ႈ ပိူၼ်ႈၸင်း ဢၼ်ၼၼ်ႉၵေႃႈ သီၸမ်ႇပူး သီၶွင်ႇၼႃႇ သီၶွင်ႇ။ ၵူၼ်းဝၼ်းပုတ်ႉ ႁၢမ်ႈၸႂ်ႉသီၶွင်ႇၼႃႇ တွင်းဝႆႉၼႃႇ။ တွင်းၶႃႈၼႄႇ တွင်းယဝ်ႉၶႃႈ။ ပေႃးတွင်းၵေႃႈလီဢႃႈ လၢတ်ႈၵူၺ်းတွပ်ႇၵူၺ်းၼႆႉ ဝႃႈၼၼ်တႄႉတႄႉ လႆႈတၢင်းတွပ်ႇၼႆႉ ပိူၼ်ႈလၢတ်ႈၵူၺ်းတွပ်ႇၵူၺ်း ၸဝ်ႈယဝ်ႉၼေႃႈ။ ၼႆႉၵႂႃႇဝၼ်း ထိုင်ဝၼ်းၽတ်းၶႃႈၼႃႇ။ ၵႂႃႇထိုင်ဝၼ်းၽတ်းၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉၶဝ် ၽႂ်လႂ်ၵိူတ်ႇဝၼ်းၽတ်း ယုၵ်ႉႁူဝ်မႄႈမိုဝ်းၶိုၼ်ႈမႃး ၵူတ်းႁူဝ်ၸႂ်မႃးၼႃႇ ၽႂ်လႂ်ၵိူတ်ႇဝၼ်းၽတ်း။ ၵမ်းၼႆႉ မႃးထိုင်ၵူၼ်းဝၼ်းၽတ်းၶႃႈ။ ပေႃးၶႂ်ႈမီးတၢင်းႁၵ်ႉလီ ပေႃးၶႂ်ႈမီးမဵတ်ႉတႃႇလီၵေႃႈ ၵူၼ်းဝၼ်းၽတ်း ႁႂ်ႈသႂ်ႇသိူဝ်ႈသီၽႃႉ မၢၵ်ႇႁူဝ်သီၽႃႉ ထူင်ပႃးသီၽႃႉ ၼႃႇၶႃႈၼႃႇ။ တွင်းႁူႉၸၵ်းသီၽႃႉၼႆႉ ဝၢႆႇၶိုၼ်ႈသိုဝ်ႈသိုဝ်ႈ ၼိူဝ်ၵွၵ်းႁူဝ်ႁဝ်းၼႆႉ ပေႃးလႅတ်ႇမႆႈမႆႈၼႆႉ တူၺ်းတွင်ႉၽႃႉၼၼ်ႉၼႃႇ ပိူၼ်ႈႁွင်ႉဝႃႈသီၽႃႉၼႃႇ။ ၵူၼ်းဝၼ်းၽတ်း ပေႃးၶႂ်ႈမဵတ်ႉတႃႇလီ တၢင်းႁၵ်ႉလီ သီၽႃႉၼႃႇ။ ၵူၼ်းဝၼ်းၽတ်း ပေႃးၶႂ်ႈမဵတ်ႉတႃႇလီ တၢင်းႁၵ်ႉလီ သႂ်ႇသိူဝ်ႈသီၽႃႉ ထူင်ပႃးသီၽႃႉ မၢၵ်ႇႁူဝ်သီၽႃႉၼႃႇ ဢီႈသင်ၵေႃႈသီၽႃႉ။ ၵမ်းၼႆႉသမ်ႉ ၵူၼ်းဝၼ်းၽတ်း ပေႃးၶႂ်ႈမီးငိုၼ်းမီးၶမ်းၼမ် ႁႃငိုၼ်းငၢႆႈ ႁႃငိုၼ်းလႆႈငၢႆႈ မီးငိုၼ်းၼမ်ၶမ်းၼမ်။ ၵူၼ်းဝၼ်းၽတ်း ပေႃးၶႂ်ႈမီးငိုၼ်းမီးၶမ်းၼမ်ၼမ်ၵေႃႈ ၼုင်ႈသိူဝ်ႈသီလႅင်ၼႆႉ လႅင်မိူၼ်ၸိူင်ႉလုင်းသြႃႇၼႆႉၼႆႉ သိူဝ်ႈၵေႃႈသီလႅင် ထူင်ပႃးၵေႃႈသီလႅင် မၢၵ်ႇႁူဝ်ၵေႃႈသီလႅင်ၶႃႈၼႃႇ ၵူၼ်းဝၼ်းၽတ်း။ ၵမ်းၼႆႉ ၵူၼ်းဝၼ်းၽတ်း ပေႃးၶႂ်ႈမီးၵူၼ်းၸွႆႈထႅမ် ပေႃးၶႂ်ႈမီးၵူၼ်းၵမ်ႉထႅမ်ၼႃႇ ပေႃးလူဝ်ႇၵူၼ်းၸွႆႈထႅမ် ပေႃးလူဝ်ႇၵူၼ်းၵမ်ႉထႅမ် ပေႃးလူဝ်ႇၵူၼ်းပၼ်ႁႅင်းၼမ်ၼမ် ပေႃးၼႆၵေႃႈ ၵူၼ်းဝၼ်းၽတ်း ႁႂ်ႈသႂ်ႇသိူဝ်ႈသီၶဵဝ် ထူင်ပႃးၶဵဝ် မၢၵ်ႇႁူဝ်ၶဵဝ်ၼႃႇ ၵူၼ်းဝၼ်းၽတ်း။ ၵမ်းၼႆႉသမ်ႉ ၵူၼ်းဝၼ်းၽတ်းၼႆႉ ႁၢမ်ႈၸႂ်ႉသီၵမ်ႇၼႆၶႃႈၼႃႇ။ ၵူၼ်းဝၼ်းၽတ်း ႁၢမ်ႈၸႂ်ႉသီၵမ်ႇ။ ပေႃးၸႂ်ႉသီၵမ်ႇၼႆႉ ပိူၼ်ႈၸင်း ပိူၼ်ႈၼႃႇလူဝ်ႇ ပိူၼ်ႈၵျိူၵ်ႈ ပိူၼ်ႈၶႂ်ႈႁဵတ်းၵေႃႉ ပိူၼ်ႈၶႂ်ႈႁၼ်ၼႃႈႁဝ်း ပိူၼ်ႈဢိမ်ႇ ပိူၼ်ႈပိူဝ်ႇ ပိူၼ်ႈၸၢၼ်ႈႁဝ်းၼႆဝႃႈၼႃႇ။ တွင်းၼေႃႈ တွင်းယဝ်ႉၶႃႈ။ တွင်းၵေႃႈလီဝႃႈ ၸူမ်းဢႃႈ တွင်းၵေႃႈ ဝၼ်းၽတ်းယဝ်ႉၶႃႈ။ ၵမ်းၼႆႉ ၵႂႃႇထႅင်ႈ ဝၼ်းသုၵ်းၶႃႈ။ ဝၼ်းသုၵ်း ဝၼ်းသုၵ်းၶႃႈ။ ၽႂ်လႂ်ၵိူတ်ႇဝၼ်းသုၵ်း ယုၵ်ႉမိုဝ်းၶိုၼ်ႈမႃးၶႃႈ။ ၽႂ်လႂ်ၵိူတ်ႇဝၼ်းသုၵ်း ၵူတ်းႁူဝ်မႄႈမိုဝ်းမႃး ၵူတ်းႁူဝ်ၸႂ်ၶိုၼ်ႈမႃး။ ၵျႃႉတႄႉတႄႉ။ ၵူၼ်းၵိူတ်ႇဝၼ်းသုၵ်းၶႃႈ ပေႃးၶႂ်ႈမီးငိုၼ်း ဢမ်ႇၸႂ်ႈၶႃႈ။ ၵူၼ်းၵိူတ်ႇဝၼ်းသုၵ်း ပေႃးၶႂ်ႈမီးတၢင်းႁၵ်ႉလီ မဵတ်ႉတႃႇလီၶႃႈၼေႃႈ။ ၵူၼ်းၵိူတ်ႇဝၼ်းသုၵ်း ပေႃးၶႂ်ႈမီးမဵတ်ႉတႃႇလီ ၶႂ်ႈမီးတၢင်းႁၵ်ႉလီ ပေႃးၼႆၸိုင် ႁႂ်ႈသႂ်ႇသိူဝ်ႈသီလိူင် သီၶၢဝ် မၢၵ်ႇႁူဝ်လိူင် မၢၵ်ႇႁူဝ်ၶၢဝ် ထူင်ပႃးလိူင် ထူင်ပႃးၶၢဝ်ၼႃႇ ဝႆႉပဵၼ်ဢၼ်သွင်ႇၸပ်းတူဝ်ၼႃႇ။ ၸႂ်ႉလႆႈတေႃႇၸေႃႇသၢၵ်ႈၶႃႈၼႆႉ ၸႂ်ႉလႆႈၵူႈဝၼ်းၶႃႈၼႃႇ။ ဢမ်ႇၸႂ်ႈဝႃႈ ဝၼ်းတိတ်ႉတူဝ်သီလႅင် ဝၼ်းၸၼ်သီၶၢဝ် ဝၼ်းဢင်းၵၢၼ်းသီၶွင်ႇ ၸိူဝ်းၼႆႉ ဢမ်ႇၸႂ်ႈ ဢမ်ႇၸႂ်ႈၸိူင်ႉၼၼ်။ ဢၼ်လုင်းသြႃႇမိူင်းလီ မႃးလၢတ်ႈမိူဝ်ႈၼႆႉၼႆႉ သူၸဝ်ႈၸႂ်ႉတေႃႇၸေႃႇသၢၵ်ႈလႃႈ ၸႂ်ႉၵူႈဝၼ်းဢႃႈၼႃႇ။ ၼုင်ႈဢၼ်ၼႆႉတီႈလဵဝ် မၼ်း ပေႃးသူလူဝ်ႇငိုၼ်း ၵေႃႈၼုင်ႈဢၼ်ပိူၼ်ႈပၼ်ငိုၼ်း၊ ပေႃးသူလူဝ်ႇတၢင်းႁၵ်ႉ ၵေႃႈၼုင်ႈဢၼ်ပိူၼ်ႈႁၵ်ႉ၊ ပေႃးသူလူဝ်ႇၵူၼ်းတၢင်းၸွႆႈထႅမ် ၵေႃႈၼုင်ႈဢၼ်ပိူၼ်ႈၸွႆႈထႅမ်ႁဝ်းၼၼ်ႉၼႃႇ။ တွင်းဝႆႉၽႂ်မၼ်းၼႃႇၼႃႇ။ ၵမ်းၼႆႉ မႃးထိုင်ဝၼ်းသုၵ်းၵူၺ်း။ ၵူၼ်းဝၼ်းသုၵ်း ၵူၼ်းဝၼ်းသုၵ်း ပေႃးၶႂ်ႈမီးတၢင်းႁၵ်ႉလီ ပေႃးၶႂ်ႈမီးမဵတ်ႉတႃႇလီၼႃႇ ဝၼ်းသုၵ်း သႂ်ႇသိူဝ်ႈသီလိူင် သီၶၢဝ် မၢၵ်ႇႁူဝ်လိူင် မၢၵ်ႇႁူဝ်ၶၢဝ် ထူင်ပႃးလိူင် ထူင်ပႃးၶၢဝ် ဢၼ်ၼႆႉ တၢင်းႁၵ်ႉလီ မဵတ်ႉတႃႇလီၼႃႇ ၵူၼ်းဝၼ်းသုၵ်းၶဝ်။ ၵမ်းၼႆႉ ၵူၼ်းဝၼ်းသုၵ်း ၵူႈၵေႃႉၵူႈၵူၼ်း ၸဵမ်ယိင်းၸဵမ်ၸၢႆး ပေႃးၶႂ်ႈမီးငိုၼ်းမီးၶမ်း ပေႃးၶႂ်ႈႁႃငိုၼ်းငၢႆႈ လႆႈငိုၼ်းလီ မီးငိုၼ်းၼမ် ၵူၼ်းဝၼ်းသုၵ်း ႁႂ်ႈသႂ်ႇသိူဝ်ႈသီၶွင်ႇ ထူင်ပႃးၶွင်ႇ ၶဵၼ်းႁူဝ်ၶွင်ႇ မၢၵ်ႇႁူဝ်ၶွင်ႇၼႃႇ။ ၵမ်းၼႆႉ ၵူၼ်းဝၼ်းသုၵ်း ပေႃးၶႂ်ႈလူဝ်ႇပိူၼ်ႈၸွႆႈထႅမ် ႁႂ်ႈပိူၼ်ႈၵမ်ႉထႅမ် ႁႂ်ႈပိူၼ်ႈပၼ်ႁႅင်း ၼမ်ၼမ် ပေႃးၼႆ ၵူၼ်းဝၼ်းသုၵ်း လူဝ်ႇလႆႈသႂ်ႇ သိူဝ်ႈသီလိူင်မၢၵ်ႇၸွၵ်းၼႃႇ။ မိူဝ်ႈၵႆႈမီးၵေႃႉတႅမ်ႈမႃး သီလိူင်မၢၵ်ႇၸွၵ်းၼႃႇ။ သႂ်ႇသိူဝ်ႈသီလိူင်မၢၵ်ႇၸွၵ်း ထူင်ပႃးသီလိူင် မၢၵ်ႇႁူဝ်သီလိူင် ၶဵၼ်းႁူဝ်သီလိူင် ထူင်ပႃးသီလိူင်ၼႃႇ။ ၵူၼ်းဝၼ်းသုၵ်း ဢၼ်ၼႆႉ လႆႈတၢင်းၸွႆႈထႅမ် ပိူၼ်ႈၵမ်ႉထႅမ် ပိူၼ်ႈယုၵ်ႉယွင်ႈ ပိူၼ်ႈပၼ်ႁႅင်းၶႃႈ။ ၵမ်းၼႆႉ ၵူၼ်းဝၼ်းသုၵ်း ႁၢမ်ႈၸႂ်ႉၼႃႇ။ ၵူၼ်းဝၼ်းသုၵ်း ႁၢမ်ႈၸႂ်ႉ ၵူၼ်းဝၼ်းသုၵ်း ႁၢမ်ႈၸႂ်ႉသီလမ်ၼႃႇ။ ပေႃးၸႂ်ႉသီလမ်ၼႆႉ ပိူၼ်ႈလီၸင်း ပိူၼ်ႈဢိမ်ႇ ပိူၼ်ႈပိူဝ်ႇ ပိူၼ်ႈၸၢၼ်ႈ ပိူၼ်ႈၶႂ်ႈႁဵတ်းၵေႃႉၼႃႇ။ တွင်းဝႆႉႁင်းၽႂ်မၼ်းၼႃႇ။ ၵူၼ်းဝၼ်းသုၵ်း ႁၢမ်ႈၸႂ်ႉသီလမ်ၼႃႇ။ ပေႃးၸႂ်ႉသီလမ်ၼႆႉ ပိူၼ်ႈၸၢၼ်ႈ ပိူၼ်ႈၸင်း ပိူၼ်ႈဢိမ်ႇ ပိူၼ်ႈပိူဝ်ႇ ပိူၼ်ႈၶႂ်ႈႁဵတ်းၵေႃႉၼႃႇ။ တွင်းယဝ်ႉၶႃႈၼႄႇ တွင်းယဝ်ႉၶႃႈ။ ၸူမ်းမႃး ပေႃးတွင်းၵေႃႈၼႃႇ။ မိူဝ်ႈၵႆႈထိုင်ဝၼ်းသုၵ်းၼႃႇ ၵမ်းၼႆႉဝၼ်းသဝ်ၶႃႈ။ ၽႂ်လႂ်ၵိူတ်ႇဝၼ်းသဝ် ၵူတ်းႁူဝ်မႄႈမိုဝ်းၶိုၼ်ႈမႃး။ ၽႂ်လႂ်ၵိူတ်ႇဝၼ်းသဝ် ၵူတ်းႁူဝ်ၸႂ်ၶိုၼ်ႈမႃး။ မီးၵေႃႉ ၵူၼ်းဝၼ်းသဝ်မီးၵေႃႉ။ မႄႈၵေႃႉၶိုၼ်းမႃးထွမ်ႇ မီးၵေႃႉၶႃႈ မီးၵေႃႉ မီးၵေႃႉ မီးၵေႃႉၵေႃႈလီ။ ၵူၼ်းဝၼ်းသဝ်မီးၵေႃႉၼႃႇ မႃးႁူဝ်ၸႂ်မႃး။ ၽႂ်လႂ်ၵိူတ်ႇဝၼ်းသဝ်ၼႃႇ ၽႂ်လႂ်ၵိူတ်ႇဝၼ်းသဝ် တွင်းဝႆႉလီလီၶႃႈၼႃႇ။ ၸႂ်ႉလႆႈတေႃႇၸူဝ်ႈသၢၵ်ႈၵၼ်ၼႆႉ ဢၼ်လုင်းသြႃႇမိူင်းလီလၢတ်ႈၼႆႉ ပုၼ်ႈတႃႇၸႂ်ႉတေႃႇၸူဝ်ႈတေႃႇပၢၼ် ၸႂ်ႉတေႃႇၸူဝ်ႈသၢၵ်ႈၼႃႇ။ ပေႃးသိုဝ်ႉဝႆႉ ၼုင်ႈမိူၼ်ၸိူင်ႉလုင်းသြႃႇဝႃႈၼႆႉ ၼိုင်ႈၵေႃႉၼႆႉ သိုဝ်ႉဝႆႉမၢၵ်ႇႁူဝ်ၸိူင်ႉၼႆ သိုဝ်ႉဝႆႉထူင်ပႃးၸိူင်ႉၼႆ သိုဝ်ႉဝႆႉသိူဝ်ႈၸိူင်ႉၼႆ ၼုင်ႈၵူႈဝၼ်းဢႃႉၼႃႇ။ မၼ်းတေလႆႈပဵၼ်သၼ်ယလၵ်ႉတူဝ်ႁဝ်းၵမ်းလဵဝ်ဢႃႉၼႃႇ။ သၼ်ယလၵ်ႉႁဝ်းၵမ်းလဵဝ်ဢႃႉ။ ပေႃးပိူၼ်ႈႁၼ်မၢၵ်ႇႁူဝ်ၼႆ ပိူၼ်ႈၵေႃႈ ဢေႃႈ ၵေႃႉၼႆႉ။ ပေႃးပိူၼ်ႈႁၼ်သိူဝ်ႈၼႆ ဢေႃႈ သိူဝ်ႈၵေႃႉၼႆႉ။ ပေႃးပိူၼ်ႈႁၼ်ထူင်ပႃးၼႆ ဢေႃႈ ထူင်ပႃးၵေႃႉၼႆႉၼႆ ႁႂ်ႈၸပ်းတူဝ်ႁဝ်းတႃႇသေႇၵႂႃႇၼႃႇ။ ပဵၼ်ၶူဝ်းသွင်ႇၸပ်းတူဝ်သူၸဝ်ႈၼႆႉ။ ၵမ်းၼႆႉမႃးထိုင်ၵူၼ်းဝၼ်းသဝ်ယဝ်ႉၶႃႈ ပေႃႈမႄႈပီႈၼွင်ႉတႆးၵေႃႉၸိူဝ်းၵိူတ်ႇဝၼ်းသဝ် တႅမ်ႈဝႆႉလီလီၶႃႈ တွင်းဝႆႉလီလီၶႃႈ။ ၽႂ်လႂ်ၵိူတ်ႇဝၼ်းသဝ် တၢင်းႁၵ်ႉ ပေႃးၶႂ်ႈႁႂ်ႈတၢင်းႁၵ်ႉလီ ပေႃးၶႂ်ႈမဵတ်ႉတႃႇလီၼႃႇ ၵူၼ်းဝၼ်းသဝ် ႁႂ်ႈလႆႈသႂ်ႇသိူဝ်ႈသီၽႃႉၼႃႇ မၢၵ်ႇႁူဝ်သီၽႃႉ ထူင်ပႃးသီၽႃႉၼႃႇ။ ဢၼ်ပဵၼ်သိူဝ်ႈၽူင်းၼႆႉၵေႃႈ ႁႂ်ႈပဵၼ်သီၽႃႉၼႃႇ သီၽႃႉ။ ပေႃးဝႃႈ ဢၼ်လႂ်ပဵၼ်သီၽႃႉ ဢဝ်မႃးဝႆႉၸပ်းတူဝ်တိၵ်းတိၵ်းၵူၺ်း။ ပုၼ်ႈတႃႇၵူၼ်းၵိူတ်ႇဝၼ်းသဝ် တေလႆႈမီးတၢင်းႁၵ်ႉလီ မဵတ်ႉတႃႇလီၼႃႇ မဵတ်ႉတႃႇလီ တၢင်းႁၵ်ႉလီၼေႃႈ။ ၵမ်းၼႆႉသမ်ႉ ၵူၼ်းဝၼ်းသဝ် ၵၢၼ်ငၢၼ်းလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၵူၼ်းဝၼ်းသဝ် ႁႂ်ႈသႂ်ႇသိူဝ်ႈသီလမ် သီလမ် သီၵမ်ႇ ထူင်ပႃးၵေႃႈသီလမ် သိူဝ်ႈၵေႃႈသီလမ် သီလမ်ၵေႃႈလႆႈ သီၵမ်ႇၵေႃႈလႆႈ မၢၵ်ႇႁူဝ်ၵေႃႈသီလမ်ၵေႃႈလႆႈ သီၵမ်ႇၵေႃႈလႆႈ ၼႃႇ။ ဢၼ်ၼႆႉၵၢၼ်ငိုၼ်းလီ ႁႃငိုၼ်းလႆႈငၢႆႈ မီးငိုၼ်းၼမ်။ ၵမ်းၼႆႉသမ်ႉ ၵူၼ်းဝၼ်းသဝ် ၵၢၼ်ငိုၼ်းလီ သဵင်ႈၵႃႈ မီးၵူၼ်းၸွႆႈထႅမ်ၼေႃႈ ၵမ်းၼႆႉၼေႃႈ မီးၵူၼ်းၸွႆႈထႅမ် မီးၵူၼ်းၸွႆႈထႅမ် မီးၵူၼ်းၵမ်ႉထႅမ်ပၼ်ႁႅင်းၼမ်ၼမ်။ ၵူၼ်းဝၼ်းသဝ် သႂ်ႇသိူဝ်ႈသီလႅင်ၼႆႉ လႅင်မိူၼ်ၸိူင်ႉလုင်းသြႃႇၼႆႉ သိူဝ်ႈၵေႃႈသီလႅင် ထူင်ပႃးၵေႃႈလႅင် မၢၵ်ႇႁူဝ်ၵေႃႈလႅင် ၼႃႇ။ ၵမ်းၼႆႉ ၵူၼ်းဝၼ်းသဝ် ႁၢမ်ႈၸႂ်ႉသီၶဵဝ် ၵူၼ်းဝၼ်းသဝ်ၼႆႉ ႁၢမ်ႈၸႂ်ႉသီၶဵဝ်။ ပေႃးၵူၼ်းၵိူတ်ႇဝၼ်းသဝ်ၼႃႇ ပေႃးၸႂ်ႉသီၶဵဝ်ၼႆႉ ပိူၼ်ႈၸၢၼ်ႈ ပိူၼ်ႈၸင်း ပိူၼ်ႈဢိမ်ႇ ပိူၼ်ႈပိူဝ်ႇ ပိူၼ်ႈၶႂ်ႈႁဵတ်းၵေႃႉၼႃႇ တွင်းဝႆႉႁင်းၽႂ်မၼ်းၼႃႇ။ ၵမ်းၼႆႉသမ်ႉ ၵူၼ်းၵိူတ်ႇဝၼ်းဢႃးတိတ်ႉၶႃႈၼေႃႈ၊ ၵူၼ်းၵိူတ်ႇဝၼ်းဢႃးတိတ်ႉၶႃႈ။ တႆးၵေႃႉႁဝ်းၶဝ် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ၊ ၽႂ်လႂ်ၵိူတ်ႇဝၼ်းဢႃးတိတ်ႉ ၵူတ်းမၢၵ်ႇႁူဝ်ၸႂ်ၶိုၼ်ႈမႃးၼႃႇ၊ ၵူတ်းႁူဝ်မႄႈမိုဝ်းၶိုၼ်ႈမႃး။ ၽႂ်လႂ်ၵိူတ်ႇဝၼ်းဢႃးတိတ်ႉၶႃႈၼေႃႈ။ ၵူၼ်းၵိူတ်ႇဝၼ်းဢႃးတိတ်ႉၼႆႉ ပေႃးၶႂ်ႈမီးမဵတ်ႉတႃႇလီၼႆၼေႃႈ၊ မဵတ်ႉတႃႇလီ တၢင်းႁၵ်ႉလီ ႁႂ်ႈၼုင်ႈသိူဝ်ႈသီၶဵဝ် ထူင်ပႃးၶဵဝ် မၢၵ်ႇႁူဝ်ၶဵဝ်ၼႆၶႃႈၼေႃႈ။ ၵမ်းၼႆႉ ၵူၼ်းဝၼ်းဢႃးတိတ်ႉၼႆႉ ပေႃးၶႂ်ႈႁႂ်ႈၵၢၼ်ငိုၼ်းလီ မီးငိုၼ်းၼမ် ႁႃငိုၼ်းငၢႆႈ ႁႂ်ႈသႂ်ႇသိူဝ်ႈသီၶွင်ႇသီလႅင်၊ ထူင်ပႃးၶွင်ႇ ထူင်ပႃးလႅင်၊ မၢၵ်ႇႁူဝ်ၶွင်ႇ မၢၵ်ႇႁူဝ်လႅင်၊ ၶဵၼ်းႁူဝ်ၶွင်ႇ ၶဵၼ်းႁူဝ်လႅင် သီလႅင်ၼႆၶႃႈၼေႃႈ။ ၵမ်းၼႆႉ ၵူၼ်းဝၼ်းဢႃးတိတ်ႉ ၵၢၼ်ငိုၼ်းလႄႈ ၵူၼ်းၸွႆႈထႅမ်ၼႆၶႃႈၼေႃႈ။ ၵၢၼ်ငိုၼ်းလီလႄႈ ၵူၼ်းၸွႆႈထႅမ်လီ ၼၼ်ႉၵေႃႈ ၵူၼ်းဝၼ်းဢႃးတိတ်ႉ သီလမ် သီၵမ်ႇ ၼႃႇ၊ သိူဝ်ႈၵေႃႈ သီလမ် သီၵမ်ႇ၊ ထူင်ၵေႃႈ သီလမ် သီၵမ်ႇ၊ မၢၵ်ႇႁူဝ်ၵေႃႈ သီလမ် သီၵမ်ႇ။ ဢၼ်ၼႆႉ မီးၵူၼ်းၸွႆႈၵူၼ်းထႅမ် ယဝ်ႉၵေႃႈ မီးငိုၼ်းမီးၶမ်းၼႃႇ။ ၵမ်းၼႆႉသမ်ႉ သီ ဢၼ်ယႃႇပေၸႂ်ႉၼႃႇ၊ သီတီႈပိူၼ်ႈႁၢမ်ႈၸႂ်ႉ၊ သီတီႈပိူၼ်ႈႁၢမ်ႈၸႂ်ႉ မီးၶႃႈ မီးၶႃႈ ပဵၼ်ပွင်ႇၽႃႉ မီးယူႇၶႃႈ မီးယူႇၶႃႈ သင်မႃးလႄႈ။ သီတီႈၵူၼ်းဝၼ်းတိတ်ႉ ႁၢမ်ႈၸႂ်ႉ သီၽႃႉၼႃႇ၊ ၵူၼ်းဝၼ်းတိတ်ႉ ႁၢမ်ႈၸႂ်ႉသီၽႃႉ။ ပေႃးၸႂ်ႉသီၽႃႉတႄႉ ပိူၼ်ႈဢိမ်ႇ ပိူၼ်ႈပိူဝ်ႇ ပိူၼ်ႈၸၢၼ်ႈ ပိူၼ်ႈၸင်း ပိူၼ်ႈၶႅၼ်းၵေႃႈ ပိူၼ်ႈၵဵၵ်ႈၼႃႇ။ ပေႃးၸိူင်ႉၼၼ်ၵေႃႈ ၵူၼ်းဝၼ်းတိတ်ႉၼႆႉ ႁၢမ်ႈၸႂ်ႉသီၽႃႉၼႃႇ။ ဢၼ်ၼႆႉ ၸႄႈၵၼ် 7 ဝၼ်း ပႆႇႁူႉၸႄႈၵူႈၵေႃႉၶႃႈ။ ထွမ်ႇၶိုၼ်းတၢင်းလင်ၶႃႈလႄႈၼႃႇ၊ လႆႈလၢတ်ႈၵႂႃႇၸႄႈမူတ်းယဝ်ႉ။ ၵမ်းၼႆႉ တေလၢတ်ႈ တွၼ်ႈတႃႇယူႇလီၵိၼ်ဝၢၼ်ၶႃႈ၊ တွၼ်ႈတႃႇယူႇလီၵိၼ်ဝၢၼ်။ ပေႃးပဵၼ်ၵူၼ်းယူႇဢမ်ႇလီ ယဝ်ႉၵေႃႈ ႁႂ်ႈယူႇလီၶိုၼ်ႈမႃး ၼႃႇ၊ ႁႂ်ႈယူႇလီဝႆးဝႆး ၼႆတႄႉ တွင်းၵူႈၵေႃႉၼႃႇ။ ၵူၼ်းဝၼ်းတိတ်ႉ ပေႃးဢမ်ႇယူႇလီ ပေႃးၶႂ်ႈႁႂ်ႈယူႇလီၽႂ်းၽႂ်းၵေႃႈ ၵူၼ်းဝၼ်းဢႃးတိတ်ႉ ၵူၼ်းဝၼ်းဢႃးတိတ်ႉ သႂ်ႇသိူဝ်ႈသီလိူင် ဢၼ်ၼႆႉ ၸဵဝ်းယူႇလီၵိၼ်ဝၢၼ် ယေႃးၵႃႇၸဵဝ်းႁၢႆၸဵဝ်းၶႅၼ်းၶႃႈ။ ၵူၼ်းဝၼ်းၸၼ် သႂ်ႇသိူဝ်ႈသီၶွင်ႇ ယူႇလီၵိၼ်ဝၢၼ် ၸဵဝ်းႁၢႆၸဵဝ်းၶႅၼ်းၶႃႈၼေႃႈ ပေႃးယူႇလီ။ ၵူၼ်းဝၼ်းဢင်းၵၢၼ်း သႂ်ႇသိူဝ်ႈသီၶဵဝ် ဢၼ်ၼႆႉၵေႃႈ ၸဵဝ်းယူႇလီၵိၼ်ဝၢၼ်ၶႃႈ။ ပေႃးဝႃႈယူႇလီ ပေႃးၽႂ်ယူႇလီႁေ ပေႃးမႃးၼုင်ႈၵေႃႈ ယူႇလီၵိၼ်ဝၢၼ်ဝႆးဝႆးၼႃႇ။ ၵူၼ်းဝၼ်းဢင်းၵၢၼ်း သႂ်ႇသိူဝ်ႈသီၶဵဝ် ယူႇလီၵိၼ်ဝၢၼ်။ ၵူၼ်းဝၼ်းပုတ်ႉ သႂ်ႇသိူဝ်ႈသီလမ် ယူႇလီၵိၼ်ဝၢၼ်။ ၵူၼ်းဝၼ်းၽတ်းၼႃႇ ဝၼ်းၽတ်း သႂ်ႇသိူဝ်ႈသီမူၼ်ႇမူၼ်ႇၼႃႇ ယူႇလီၵိၼ်ဝၢၼ်။ ၵူၼ်းဝၼ်းသုၵ်း သႂ်ႇသိူဝ်ႈသီလႅင်ၼႃႇ ယူႇလီၵိၼ်ဝၢၼ်။ ၵူၼ်းဝၼ်းသဝ် သႂ်ႇသိူဝ်ႈသီပိူၵ်ႇမၢၵ်ႇၸွၵ်းၼႆႉၼႃႇ ပိူၵ်ႇမၢၵ်ႇၸွၵ်းၼႃႇ မၢၵ်ႇၸွၵ်းသုၵ်းၼၼ်ႉၼႃႇ ဢၼ်ၼႆႉ ယူႇလီၵိၼ်ဝၢၼ်ၶႃႈ။ ၵျေးၸူးတဵမ်ထူၼ်ႈၶႃႈ ပေႃႈမႄႈပီႈၼွင်ႉၶဝ် ၵေႃႉလႂ်ဢမ်ႇတၼ်းလႆႈထွမ်ႇၵေႃႈ ၶိုၼ်းၵႂႃႇထွမ်ႇတၢင်းငဝ်းၶႃႈ။ ပေႃးလႂ်မႃးဢမ်ႇတၼ်းၵေႃႈ ထွမ်ႇၶိုၼ်းတၢင်းငဝ်းၶႃႈၼႃႇ။ ပေႃးဝႃႈလုင်းသြႃႇလႆႈလၢတ်ႈဝႆႉတဵမ်ထူၼ်ႈယဝ်ႉၶႃႈ တဵမ်ထူၼ်ႈယဝ်ႉၶႃႈၼႃႇ။ ၵမ်းၼႆႉ ၶႂ်ႈပူႇၸေႃႇၽြႃး ပဵဝ်ပွင်ႇၽႃႉ ၵပ်းသိုပ်ႇမႃးတီႈဝိူဝ်းပေႃႈသြႃႇလႄႈ ဝိူဝ်းထူဝ်း 0887896916 ၼႃႇ ၼႃႇ ၸဝ်ႈၽြႃးပဵဝ်ပွင်ႇၽႃႉမီးၶႃႈ။ ဢၼ်ၼႆႉ တီႈလုင်းသြႃႇဢဝ်မႃးလၢတ်ႈသူၸဝ်ႈၼႆႉ ပုၼ်ႈတႃႇၸႂ်ႉတေႃႇၸူဝ်ႈသၢၵ်ႈၼႃႇ ယႃႇပေထၢင်ႇဝႃႈ ဝၼ်းတိတ်ႉ သႂ်ႇသီလႅင်၊ ဝၼ်းၸၼ် သႂ်ႇသီၶၢဝ်၊ ဝၼ်းဢင်းၵၢၼ်း သႂ်ႇသီၶွင်ႇ၊ ဝၼ်းပုတ်ႉ သႂ်ႇသီၶဵဝ်၊ ဝၼ်းၽတ်း သႂ်ႇသီသူမ်ႈ၊ ဝၼ်းသုၵ်း သႂ်ႇသီၽႃႉ၊ ဝၼ်းသဝ် သႂ်ႇသီလမ်ၼႆႉ ဢၼ်ၼၼ်ႉၼၼ်ႉ ဢမ်ႇၸႂ်ႈၶႃႈ၊ ဢမ်ႇၸႂ်ႈၶႃႈ၊ ဢမ်ႇၸႂ်ႈမဵဝ်းလဵဝ်ၵၼ်။ ဢၼ်လုင်းသြႃႇလၢတ်ႈမိူဝ်ႈၼႆႉၼႆႉ ပေႃးသိုဝ်ႉပွၵ်ႈၵေႃႈ ၸႂ်ႉလႆႈတေႃႇၸူဝ်ႈသၢၵ်ႈဢႃႈ၊ ၼုင်ႈၵူႈဝၼ်းၼႃႇ ၼုင်ႈၵူႈဝၼ်း။ ၶႂ်ႈပဵၼ်ဝၼ်းသင်ၵေႃႈပဵၼ်ဢႃႈ၊ ဢမ်ႇလူဝ်ႇၼပ်ႉဝႃႈ မိူဝ်ႈၼႆႉဝၼ်းတိတ်ႉ မိူဝ်ႈၼႆႉဝၼ်းၸၼ် ဢမ်ႇလူဝ်ႇၼပ်ႉ။ သိူဝ်ႈဢၼ်ႁဝ်းသိုဝ်ႉမႃးၼႆႉ ၼုင်ႈမၼ်းၵူႈဝၼ်းၶႃႈလႃႈ ၼႃႇ၊ ၼုင်ႈမၼ်းၵူႈဝၼ်း။ ပေႃးဝႃႈလုင်းသြႃႇၼႆႉ ၵျိူၵ်ႈသီလႅင် သိူဝ်ႈသီလႅင်ၼႆႉ မီးပဵၼ်ၵဝ်ႈတူဝ် 10 တူဝ်ၶႃႈ မိူၼ်ၼႆလီလီၼႃႇ။ ပေႃးဝႃႈလုင်းသြႃႇၵျိူၵ်ႈသီလႅင် သီလႅင်ၼႆႉ ပၼ်မီးလၢပ်ႈၼႆလႄႈ သႂ်ႇသိူဝ်ႈသီလႅင်တိၵ်းတိၵ်းဢႃႈ၊ ၶႂ်ႈပဵၼ်ဝၼ်းသင်ၵေႃႈပဵၼ်ဢႃႈၼႃႇ။ ဢၼ်တီႈလုင်းသြႃႇမႃးလၢတ်ႈပၼ် ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉၶဝ်ထွမ်ႇမိူဝ်ႈၼႆႉၵေႃႈ သူၸဝ်ႈသိုဝ်ႉဝႆႉႁေၵေႃႈ ၼုင်ႈၵူႈဝၼ်းၶႃႈ ၼုင်ႈၵူႈဝၼ်းၼႃႇ။ ႁႂ်ႈမႅၼ်ႈၸွမ်း ၸူဝ်ႈၸတႃႇသူၸဝ်ႈ၊ ႁႂ်ႈမႅၼ်ႈၸွမ်း ၵၢမ်ႇၸတႃႇသူၸဝ်ႈ၊ လုၵ်ႈဝၼ်းၽႂ်လုၵ်ႈဝၼ်းမၼ်း ထွမ်ႇႁေၵေႃႈ သိုဝ်ႉ သိုဝ်ႉၵေႃႈ သႂ်ႇမၼ်းၵႂႃႇၵူႈဝၼ်းၶႃႈၼႃႇ။ သူၸဝ်ႈတေပဵၼ်ၵူၼ်းတၢင်းႁၵ်ႉလီ ႁႃငိုၼ်းလႆႈငၢႆႈ မီးၵူၼ်းၸွႆႈထႅမ် ယူႇလီၵိၼ်ဝၢၼ် တႄႉတႄႉ ဢမ်ႇႁၢင်ႉၶႃႈဢေႃႈ ပေႃႈမႄႈပီႈၼွင်ႉၶဝ်။ ပေႃးပေႃႈမႄႈပီႈၼွင်ႉၶဝ် ၶႂ်ႈလႆႈပိူဝ်းထူဝ်းၼႃႇ လုင်းသြႃႇၶၢႆၼႃႇ၊ ၶႂ်ႈလႆႈပိူဝ်းထူဝ်းၵေႃႈၶၢႆ၊ ၶႂ်ႈလႆႈၽြႃးၵေႃႈမီးၼႃႇ၊ ၽြႃးတႃႇၵူဝ်းၵႂႆႇ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ပဵၼ်သီၼႃႇ မိူဝ်ႈၼႆႉ မႃးလၢတ်ႈလွင်ႈသီ သီသိူဝ်ႈၶူဝ်းၼေႃႈ၊ သီသိူဝ်ႈၶူဝ်း။ ယိၼ်းလီၶႃႈ။ မိူဝ်ႈၼႆႉ ဢဝ်ၵႃႈၼႆႉၵွၼ်ႇၼေႃႈ။ ပေႃးဝႃႈ ပေႃး မိူဝ်ႈၼႆႉ ဝၼ်းသင်ၼႆႉ၊ မိူဝ်ႈၼႆႉ ဝၼ်းဢႃးတိတ်ႉ။ ဢေႃႈ မိူဝ်ႈၼႆႉ ပိူၼ်ႈႁဵတ်းၵၢၼ်ႁဵတ်းငၢၼ်းဝႃႈ ၼေႃႈ၊ ၸဝ်ႈဝႃႈ ၵူၼ်းတူၺ်းၼမ်ၼႃႇ။ သွၼ်ပၼ်ၵႃႇထႃႇပုၵ်ႈ ပေႃးၼႆၵေႃႈ ၵူၼ်းတူၺ်းၼမ် သွၼ်ပၼ်ၵႃႇထႃႇပုၵ်ႈ။ ၵႃႇထႃႇၼႆႉ လုင်းသြႃႇဢဝ်ၼမ်ႉမၢၵ်ႇ လုင်းသြႃႇပွၵ်ႈထီႈ သီႇပၢတ်ႈ သီႇပၢတ်ႈၼႃႇ၊ ထုၵ်ႇၵူႈပၢတ်ႈ ၵူႈပၢတ်ႈဢႃႈ။ ပေႃးသူၸဝ်ႈ ၶႂ်ႈၼပ်ႉမၢၵ်ႇၼပ်ႉၵေႃႈ ဢဝ်ၵႃႇထႃႇၼႆႉ ၵႂႃႇၼပ်ႉတူၺ်းလႄႈၼႃႇ။ ၵႃႇထႃႇဝႃႈၼႆၶႃႈ။ ၼမေႃး ပုတ်ႉထႃႇယ သမ်ႇမႃႇ ဢရႁမ်ႇ ၼႆၼႃႇ၊ ၵမ်းၼမ်ႉမၢၵ်ႇၵၼ်ၼႆႉ။ ၼမေႃး ပုတ်ႉထႃႇယ သမ်ႇမႃႇ ဢရႁမ်ႇ၊ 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 ၼမေႃး ပုတ်ႉထႃႇယ သမ်ႇမႃႇ ဢရႁမ်ႇ ၼႃႇ။ ၸဵတ်းၵမ်း ၸွင်ႇလူဝ်ႇတႅမ်ႈပၼ်ၶႃႈၼႆႉ။ ၼမေႃး ၼမေႃး ပုတ်ႉ ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ သမ်ႇမႃႇ ဢရႁမ်ႇ။ ၼမေႃး ပုတ်ႉထႃႇယ သမ်ႇမႃႇ ဢရႁမ်ႇ၊ ၼမေႃး ပုတ်ႉထႃႇယ သမ်ႇမႃႇ ဢရႁမ်ႇ ၼႃႇ။ တႅမ်ႈပၼ်ၼေႃႈၶႃႈ။ တႅမ်ႈပၼ်ၼေႃႈၶႃႈ။ ပေႃးဝႃႈ ၵေႃႉလႂ်လႄႈ ဝႃႇသၼႃႇပႃးၼႆၵေႃႈ ဢဝ်ၵႂႃႇၼပ်ႉမၢၵ်ႇၵၼ်ၼႃႇ၊ ပဵၼ်ၵႂၢမ်းၼပ်ႉမၢၵ်ႇၼပ်ႉ။ ၵႂႃႇၼွၼ်းၵျွင်းၵေႃႈ ဢဝ်ၼပ်ႉလႆႈ၊ ၵႂႃႇၵႃႉၵႂႃႇၶၢႆၵေႃႈ ဢဝ်ၼပ်ႉလႆႈ၊ ႁဵတ်းၵၢၼ်ႁဵတ်းငၢၼ်းၵေႃႈ ဢဝ်ၼပ်ႉလႆႈ၊ ယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ် ၽေးၵၢင်းယၢၼ်ၵၢင်း သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ် ႁဵတ်းၵၢၼ်သင်ၵေႃႈ လႆႈၵိၼ်လႆႈယမ်ႉၶႃႈ။ ႁဵတ်းၵၢၼ်သင်ၵေႃႈ လႆႈၵိၼ်လႆႈယမ်ႉ။ ဢၼ်ၼႆႉ ပေႃးၸႃႉလႆႈမႃးတီႈ ၵူၼ်းဢၼ်ပိူၼ်ႈတိူဝ်ႉထီႇ ပိူၼ်ႈၵႆႉၵႆႉတိူဝ်ႉၼႃႇ လုင်းသြႃႇၵေႃႈယွၼ်းမႃး၊ ယွၼ်းႁေၵေႃႈ လုင်းသြႃႇၵေႃႈမႃးၼပ်ႉ၊ လုင်းသြႃႇတိူဝ်ႉ သီႇပၢတ်ႈတိတ်းၵၼ်ၼႃႇ။ တိူဝ်ႉထီႇၼႃႇ ပွၵ်ႈထီႇၼႃႇ။ ၼမေႃး ပုတ်ႉထႃႇယ သမ်ႇမႃႇ ဢရႁမ်ႇ။ မၢၵ်ႇၼပ်ႉမီးၼိုင်ႈႁိူၼ်းဢေႃႈ၊ ၵႃႈၼႆႉမီးမၢၵ်ႇၼပ်ႉ ႁဵတ်းၸိူင်ႉၼႆဢေႃႈ။ ၼမေႃး ပုတ်ႉထႃႇယ သမ်ႇမႃႇ ဢရႁမ်ႇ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  ႁဵတ်းၼႆဢေႃႈ။ ၼမေႃး ပုတ်ႉထႃႇယ သမ်ႇမႃႇ ဢရႁမ်ႇ။ ၼိုင်ႈထႅဝ် ၼိုင်ႈလုၵ်ႈ ၼိုင်ႈထႅဝ် ၼိုင်ႈလုၵ်ႈၶႃႈၼႃႇ။ ပေႃးႁဝ်းမီးၶၢဝ်းယၢမ်း ႁဝ်းၵေႃႈၼပ်ႉ ၼိုင်ႈပၢတ်ႇ သၢမ်ပၢတ်ႇ ႁႃႈပၢတ်ႇ ၸဵတ်းပၢတ်ႇ ၵဝ်ႈပၢတ်ႇ ႁဵတ်းၼႆၶႃႈၼႃႇ။ ယူႇတီႈၸဝ်ႈၵဝ်ႇ တေမီးၶၢဝ်းယၢမ်းမၼ်းၼႃႇ။ မၢင်ပွၵ်ႈၵေႃႈ ႁဝ်းၶႂ်ႈၼွၼ်းၼႃႇ၊ ႁဝ်းၶႂ်ႈၼွၼ်း ႁဝ်းၵေႃႈလွတ်ႈသၢမ်ပႅၼ်ႇ၊ ပေႃးႁဝ်းဢမ်ႇၶႂ်ႈၼွၼ်း ႁဝ်းၵေႃႈဢဝ်ၸဵတ်းပႅၼ်ႇ ဢဝ်ၵဝ်ႈပႅၼ်ႇၼႃႇ။ မၢင်ၵေႃႉၵေႃႈဢဝ်ႁႃႈပႅၼ်ႇ၊ မၢင်ၵေႃႉၵေႃႈဢဝ်သၢမ်ပႅၼ်ႇ။ ၶၢဝ်းယၢမ်းၵေႃႉလႂ်ၵေႃႈ မၼ်းဢမ်ႇပဵင်းၵၼ်။ လုင်းသြႃႇမိူင်းလီၼႆႉ ပဵၼ်ၵူၼ်းၵုသူဝ်ႇလီ ပဵၼ်ၵူၼ်းၵၢမ်ႇလီ ပဵၼ်ၵူၼ်းလၢပ်ႈလီ။ တင်ႈတႄႇၵိူတ်ႇပဵၼ်ၵူၼ်းမႃးၵေႃႈ ၵုသူဝ်ႇလီတႃႇသေႇ ၵျူဝ်ႇလီတႃႇသေႇ လၢပ်ႈလီတႃႇသေႇ ၵျူဝ်ႇလီလၢပ်ႈလီ။ ၶၢဝ်းယၢမ်းတႃႇသုၼ်ႇတူဝ်ၵေႃႈ မီးတဵမ်ပၢၵ်ႇၼႃႇ။ ဢမ်ႇလႆႈပဵၼ်လုၵ်ႈၼွင်ႉၽႂ် ဢမ်ႇလႆႈပဵၼ်ပႃႈတႂ်ႈၽႂ်ၼၼ်ႉၵႃႈၼေႃႈ။ မီးႁဵတ်းၵၢၼ်သုၼ်ႇတူဝ်ၵိၼ်ၵၼ်ၼႃႇ၊ ႁဵတ်းၵိၼ်ႁဵတ်းလူႇ ၵိၼ်ၵိၼ်လူႇလူႇၸွမ်း ၼႃႈၵၢၼ်သြႃႇၼႃႇ။ မိူဝ်ႈလုင်းသြႃႇၼုမ်ႇ လုင်းသြႃႇၵေႃႈပဵၼ်ၶူးသွၼ်ၼႃႇ ပဵၼ်ၶူးသွၼ်။ မိူဝ်ႈပဵၼ်ၶူးသွၼ်ၵေႃႈ ၼိုင်ႈလိူၼ်လႆႈလိူၼ် 3,600 ၼႃႇ ငိုၼ်းထႆး 3,600 ၵေႃႈလိူဝ်ၵိၼ်လိူဝ်ၸႂ်ႉဢႃႉ မိူဝ်ႈၵူႈပွၵ်ႈ ဢီႈသင်ၵေႃႈဢမ်ႇၵႃႈၶႃႈလူးၼႃႇ။ ၵေႃႈမီးၵိၼ်မီးၸႂ်ႉမႃးတႃႇသေႇ တင်ႈတႄႇ မေႃပရိၵီးၼႆႉၼႃႇ ပရိၵီး 11 သုၵ်းၼႆႉ လုင်းသြႃႇၵေႃႈလွတ်ႈ ပရိၵီး 11 သုၵ်းၼႆႉ လွတ်ႈမႃးတႃႇသေႇ လႆႈဝႃႈၵုင်ႇၵႃႇထႃႇ ၵုင်ႇသြႃႇသမႃး ၵုင်ႇၶူးဝႃးၸၢၼ် ၵုင်ႇပေႃႈၵုင်ႇမႄႈ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇၶူးဝႃးၸၢၼ် ၵုင်ႇပေႃႈၵုင်ႇမႄႈ ၵုင်ႇၸဝ်ႈထွတ်ႈၸဝ်ႈမျၢတ်ႈ ၵုင်ႇတႃႇၼပႃႇရမီႇ ၵုင်ႇပႃႇရမီႇၸဝ်ႈၶဝ် ၵေႃႈလႆႈယူႇ ၵတ်းၵတ်းယဵၼ်ယဵၼ်မႃးတႃႇသေႇၵႃႈ ဢမ်ႇမီးၽေးႁေပွၵ်ႈၼေႃႈ။ မိူဝ်ႈပီၵၢႆၵေႃႈ ပဵၼ်ၸဵပ်းတီႈတပ်ၶႃႈ။ ယဝ်ႉၵေႃႈ ပီႈၼွင်ႉၵေႃႈ ဢဝ်ယႃႈယႃမႃးလူႇၼႃႇ ၶိုၵ်ႉၵိၼ်ယႃႈယႃ ၶိုၵ်ႉၵိၼ် ၶိုၵ်ႉၵိၼ်ၼႆၵေႃႈ ၶိုၼ်းလီၶိုၼ်း ၶိုၼ်းၶႅၼ်းၶိုၼ်း။ ပိူၼ်ႈႁွင်ႉဝႃႈ တူၼ်ႈႁိင်ႇမႃႉၼႆၶႃႈ။ တူၼ်ႈၶဵဝ်ၶဵဝ် မၢၵ်ႇၶဵဝ်ၶဵဝ် တူၼ်ႈႁိင်ႇမႃႉၼႃႇ။ မီးၵူၼ်းမႃး ဢဝ်မႃးပၼ် ၶိုၵ်ႉၵိၼ် လႆႈၶိုၵ်ႉၵိၼ် ယဝ်ႉၵေႃႈ မီးပီႈၼွင်ႉမိူင်းၵွၵ်ႇ ပိူၼ်ႈဢဝ်မႆႉသၢင်းၶမ်းမႃးပၼ် မႆႉသၢင်းၶမ်းတူမ်ႈဢၢပ်ႇ ယဝ်ႉၵေႃႈ ပီႈၼွင်ႉၵဵင်းတွင်း ဢဝ်ၶိူဝ်းၶမ်းမႃးပၼ် ဢၼ်ၼၼ်ႉၵေႃႈ တူမ်ႈဢၢပ်ႇ ဢၢပ်ႇၶိူဝ်းၶမ်းၼႃႇ ယဝ်ႉၵေႃႈ ဢၢပ်ႇမႆႉသၢင်းၶမ်း။ ၶိူဝ်းၶမ်းၼႆႉ ပဵၼ်သြႃႇမႁႃႇႁိူင်းၶဝ် ၽူဝ်မေး ဢဝ်မႃးလူႇ ဢဝ်မႃးပၼ်။ ယဝ်ႉၵေႃႈ မႆႉသၢင်းၶမ်းၼႆႉ ပဵၼ်ပႃႈၶမ်းဢိင်ႇ၊ ပႃႈၶမ်းဢိင်ႇၼႆႉ ပဵၼ်ၵူၼ်းပၢင်လူင် ၵူၺ်းၵႃႈ ၵႂႃႇယူႇၵုင်းထဵပ်ႈ ႁႄႉလႄႈ ၶဝ်ႁၼ်လုင်းသြႃႇ လမ်လမ်ၼႃႇ ၶဝ်ၵေႃႈထူဝ်းထၢမ်ဝႃႈ ပဵၼ်ႁႃႉ လုင်းသြႃႇ ၵေႃႈထၢမ်လုင်းသြႃႇ လုင်းသြႃႇၵေႃႈလၢတ်ႈၼႄၶဝ် ၶဝ်ၵေႃႈဢဝ်မႃးလူႇ ဢဝ်လူႇမႃးၼႃႇ။ ၶွပ်ႈၶုၼ်းၵူႈၵေႃႉၵူႈၵူၼ်းၵၼ်ၼႃႇ။ မၢင်ၵေႃႉၵေႃႈဢဝ်ယႃႈၶိုဝ်ႇမႃး မၢင်ၵေႃႉၵေႃႈဢဝ်ယႃႈဢၢပ်ႇမႃးၼႃႇ တူမ်ႈၵိၼ် တူမ်ႈဢၢပ်ႇ ၶိုဝ်ႇၵိၼ် ႁႂ်ႈၼႆၶႃႈ။ မိူဝ်ႈၼႆႉ လၢတ်ႈၼႄဢၼ်သူၸဝ်ႈၸႂ်ႉသီၼၼ်ႉၼႃႇ။ ဢၼ်ၼႆႉ ပေႃးၵႂႃႇသိုဝ်ႉၽူင်းၼႆႉၼႃႇ ပိူၼ်ႈၶၢႆသိူဝ်ႈၼႆႉ သိုဝ်ႉႁႂ်ႈမႅၼ်ႈၸွမ်း ဝၼ်းၵိူတ်ႇၽႂ်ဝၼ်းၵိူတ်ႇမၼ်းၼႃႇ။ ဢၼ်ၼႆႉၼႃႇ ပေႃးၵႂႃႇသိုဝ်ႉၽူင်း ဢၼ်ၼႆႉ ပိူၼ်ႈႁွင်ႉဝႃႈၽူင်းၼေႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈၽူင်းဢႃႈၼေႃႈ။ ႁဝ်းၵႂႃႇသိုဝ်ႉၽူင်းဢႃႈၼေႃႈ။ ပေႃးၵႂႃႇသိုဝ်ႉၽူင်းဢႃႈၼႆႉ ဢၼ်ၼႆႉပဵၼ်ၽူင်းၼႃႇ။ ဢၼ်ၼႆႉ ပိူၼ်ႈႁွင်ႉသိူဝ်ႈၼႃႇ။ သိူဝ်ႈၼႆႉ သူၸဝ်ႈသိုဝ်ႉ ႁႂ်ႈမႅၼ်ႈၸွမ်း ဝၼ်းၵိူတ်ႇၽႂ် ဝၼ်းၵိူတ်ႇၽႂ် ဝၼ်းၵိူတ်ႇမၼ်းၼႃႇ ၼႃႇ။ ဢၼ်သီ ႁႂ်ႈလႆႈငိုၼ်း ႁႂ်ႈမီးငိုၼ်းၼႆႉ ဢၼ်ၼႆႉ သူၸဝ်ႈတွင်းဝႆႉၼႃႇ။ ႁႂ်ႈသူၸဝ်ႈပဵၼ်ၵူၼ်းမီးငိုၼ်းၼမ်ၼမ်၊ ႁႂ်ႈသူၸဝ်ႈပဵၼ်ၵူၼ်းသထေး ပဵၼ်ၵူၼ်းမၢၵ်ႈၵူၼ်းမီး ၵူႈၵေႃႉၵူႈၵူၼ်းၶႃႈၼႃႇ။ ၵူၼ်းၵိူတ်ႇဝၼ်းၸၼ် ၵေႃႈသိုဝ်ႉသီၵမ်ႇ၊ ၵူၼ်းၵိူတ်ႇဝၼ်းဢင်းၵၢၼ်း သိုဝ်ႉသီသူမ်ႈ ပိူၵ်ႇမၢၵ်ႇၸွၵ်းၼၼ်ႉၼေႃႈ။ ၵူၼ်းၵိူတ်ႇဝၼ်းပုတ်ႉ သိုဝ်ႉသီလမ်၊ ၵူၼ်းၵိူတ်ႇဝၼ်းၽတ်း သိုဝ်ႉသီလႅင်၊ ၵူၼ်းၵိူတ်ႇဝၼ်းသုၵ်း သိုဝ်ႉသီၶွင်ႇ၊ ၵူၼ်းၵိူတ်ႇဝၼ်းသဝ် သိုဝ်ႉသီၽႃႉ၊ ၵူၼ်းၵိူတ်ႇဝၼ်းဢႃးတိတ်ႉ သိုဝ်ႉသီၶဵဝ် ၼႆၶႃႈၼေႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သိူဝ်ႈၶႃႈၼႆႉ၊ သိူဝ်ႈၽူင်း၊ ဢၼ်ၼႆႉ ပိူၼ်ႈႁွင်ႉဝႃႈ ၽူင်း၊ ဢၼ်ၼႆႉ သိူဝ်ႈမၼ်းၼႃႇ။ ပေႃးသူၸဝ်ႈၵႂႃႇသိုဝ်ႉၼႆႉ သိုဝ်ႉသိူဝ်ႈၼႆႉ ႁႂ်ႈမႅၼ်ႈၸွမ်းဝၼ်းသူၸဝ်ႈ။ ယဝ်ႉၵေႃႈ ၽူင်းၼႆႉ ပေႃးသင်ၼႆ သိုဝ်ႉသီလမ်ၼေႃႈ၊ မၼ်းတေမီးသီလမ်ဝႃႈ သီထွင်းဝႃႈ ၸိူဝ်းၼႆႉၵေႃႈမီးယူႇ။ ႁႂ်ႈမႅၼ်ႈၸွမ်းဝၼ်းၵိူတ်ႇသူၸဝ်ႈၵေႃႈလႆႈၼႃႇ။ ႁႂ်ႈသူၸဝ်ႈမီးငိုၼ်းမီးၶမ်းၼမ်ၼမ်။ ၵမ်းၼႆႉ မၢၵ်ႇႁူဝ်ၵေႃႈ သိုဝ်ႉႁႂ်ႈမႅၼ်ႈ ၼမ်ႉၽႂ်ၼမ်ႉမၼ်း သီၼႃႇ။ သိူဝ်ႈဢၼ်ႁဝ်းသႂ်ႇၼႆႉၵေႃႈ သိုဝ်ႉႁႂ်ႈမႅၼ်ႈၼမ်ႉႁဝ်း။ ပေႃးမႅၼ်ႈၼမ်ႉႁဝ်းၼႆ သိုဝ်ႉမိူၼ်ၵၼ် သၢမ်တူဝ် သီႇတူဝ်ၵေႃႈလႆႈၼႃႇ။ ႁဝ်းၵေႃႈ ၼုင်ႈၵူႈဝၼ်းၵူႈဝၼ်းၼၼ်ႉၼႃႇ။ ႁႂ်ႈမီးငိုၼ်းၼမ်၊ ႁႂ်ႈမဵတ်ႉတႃႇလီ၊ ႁႂ်ႈမီးၵူၼ်းႁၵ်ႉ၊ ႁႂ်ႈၵၢၼ်ငိုၼ်းလီ ၵၢၼ်ငၢၼ်းလီ၊ ႁႂ်ႈမီးၵူၼ်းၸွႆႈထႅမ်ၼမ်ၼမ်ၼေႃႈ။ ၸူမ်းမႃးၶႃႈ၊ ယိၼ်းၸူမ်းၼမ်ၼမ်ၶႃႈ။ ၶွပ်ႈၸႂ် ၵူႈၵေႃႉၵူႈၵူၼ်းၶႃႈၼေႃႈ၊ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီၵိၼ်ဝၢၼ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။